ဢဝ်ၶႃႈ ၵူၼ်းတီႈဢမ်ႇၶီႈပွၵ်ႈၶႃႈၼေႃႈ ၼႂ်းၵူင်သႆႈၼၼ်ႉ ပေႃးၵိၼ်ၶဝ်ႈၵႂႃႇ မၼ်းတေၵႂႃႇၶမ်ဝႆႉၼႂ်းသႆႈတိၵ်းတိၵ်း သႆႈၵေႃႈတေၵႂ်ႈတေပွင် မၼ်းတေမီးယၢင်ႇၵႂႃႇ မိူၼ်ၼင်ႇဝႃႈ ၶီႈၼႆႉၶႃႈ ၶီႈမၼ်းတေမဵၼ်တူႇမဵၼ်ၼဝ်ႈယူႇၼႂ်းသႆႈၶွင်တူဝ်ၸဝ်ႈၵဝ်ႇ ဝူၼ်ႉၸၢမ်းတူၺ်းၶႃႈ ၸွင်ႇမၼ်းတေလီၵူဝ်ၼႆ ၸၢမ်းတူၺ်းၶႃႈၼေႃႈ။ ပေႃးဢမ်ႇၶီႈၼႆ ၼႂ်းၵူင်သႆႈၼၼ်ႉ မၼ်းၸၢင်ႈယဵၼ်းပဵၼ်ၸဵပ်း ၸၢင်ႈယဵၼ်းပဵၼ်ယေႃးၵႃႇမရဵင်းလႆႈၼႆၶႃႈၼေႃႈ။ ၵူၼ်းတီႈဢမ်ႇၶီႈၼႆႉ သတိဝႆႉလီလီ ႁႂ်ႈၼွင်ႉၼွင်ႉၶဝ် ပီႈပီႈပႃႈပႃႈၶဝ် လုင်းလုင်းႁဝ်းၶဝ် ထွမ်ႇၸၢမ်းတူၺ်း ဢၼ်တီႈၶူးသွၼ်တေလၢတ်ႈပၼ်မိူဝ်ႈလဵဝ်ၼႆႉ တႃႇႁႃႈၶေႃႈ ပဵၼ်ပုၼ်ႈၽွၼ်းလီလီ ႁႂ်ႈဢဝ်ၵႂႃႇႁဵတ်းၸၢမ်းၵၼ်တူၺ်းၶႃႈၼေႃႈ။ ၶေႃႈထီႉၼိုင်ႈၼႆႉ ပဵၼ်သင်ၶႃႈၼႆ ႁႂ်ႈၵိၼ်ၽၵ်းၼမ်ၼမ်ၶႃႈၼေႃႈ။ ၽၵ်းယိူဝ်ႈၼၢင်းၶဵဝ်ၶႃႈ ၵိၼ်ၼမ်ၼမ်ၶႃႈ။ မၢၵ်ႇမႆႉမၢၵ်ႇတွၵ်ႇ ၵိၼ်ၼမ်ၼမ်ၶႃႈၼေႃႈ။ ၸိူဝ်းၼႆႉ မၼ်းတေၵႂႃႇပဵၼ် တေမိူၼ်ယူႇပတ်းၵႂႃႇပတ်းပၼ်တၢင်းၼႂ်းၼၼ်ႉၶႃႈၼေႃႈ။ ၵိၼ်ၸိူဝ်းၼႆႉၼမ်ၼမ်ၶႃႈ။ ၶေႃႈထီႉသွင်ၶႃႈ ႁႂ်ႈၵိၼ်ၼမ်ႉပၼ်ၼမ်ၼမ်ၶႃႈၼေႃႈ။ 1 ဝၼ်းၼႆႉ ႁႂ်ႈၵိၼ် 1.5 တေႃႇထိုင် 2 လိတ်ႉၶႃႈၼေႃႈ။ 1 ဝၼ်းၶႃႈ။ ပေႃးၵိၼ်ၼမ်ႉလူင်းၵႂႃႇၼမ်ၼမ်ၼႆႉ ၼမ်ႉၼၼ်ႉတေၵႂႃႇၸွႆႈႁဵတ်းႁႂ်ႈၶီႈၼၼ်ႉဢူၼ်ႈၶႃႈ။ ႁႂ်ႈမၼ်းဢူၼ်ႈၶိုၼ်ႈမႃး ယဝ်ႉၵေႃႈ မၼ်းတေဢွၵ်ႇၵႂႃႇလႆႈငၢႆႈ။ ၶေႃႈထီႉသၢမ်ၶႃႈ ၶေႃႈထီႉသၢမ် ႁႂ်ႈဢွၵ်ႇႁႅင်းပၼ်တႃႇသေႇၶႃႈၼေႃႈ။ ၵႆႉၵႆႉဢွၵ်ႇႁႅင်း လႅၼ်ႈႁႃႉ ယုၵ်ႉတိၼ် ယုၵ်ႉမိုဝ်း ယုၵ်ႉသၢႆႉ ယုၵ်ႉၶႂႃႁႃႉၼႆႉ ဢွၵ်ႇႁႅင်းပၼ်ၶႃႈၼေႃႈ။ ၶေႃႈထီႉသီႇၶႃႈ ၶေႃႈထီႉသီႇၼႆႉ ႁႂ်ႈမီးဢၵျၢင်ႉၶီႈၶႃႈ။ ႁႂ်ႈၽိုၵ်းဢၵျၢင်ႉတႃႇတေၶီႈၵူႈဝၼ်းၶႃႈ။ ပိၵ်ႉသမ်ႉဝႃႈ ဢမ်ႇၶႂ်ႈၶီႈၼႆၵေႃႈ ႁႂ်ႈဝဵင်ႇဢဝ်ၶႃႈ။ ႁႂ်ႈမိူၼ်ၸိူင်ႉဝႃႈ ပိူၼ်ႈႁွင်ႉသင်ဢႃႈ ဢွၼ်တၢင်း 7 မူင်းၵၢင်ၼႂ်ၶႃႈၼေႃႈ။ ႁႂ်ႈၶီႈဢွၼ်တၢင်း 7 မူင်းၵၢင်ၼႂ်ၵူႈဝၼ်းၶႃႈ။ 6 မူင်း 45 ႁႃႉ 6 မူင်းၶိုင်ႈႁႃႉ 6 မူင်းႁႃႉ ၸိူင်ႉၼႆ ႁႂ်ႈၽိုၵ်းဢၵျၢင်ႉ ပေႃးတိုၼ်ႇမႃးၼႆၵေႃႈ ႁႂ်ႈမၼ်းၶႂ်ႈၶီႈတႃႇသေႇၼႆၶႃႈၼေႃႈ။ ယဝ်ႉၵေႃႈ ၵၢင်ဝၼ်းႁႃႉ ၵၢင်ၶမ်ႈႁႃႉၼႆၵေႃႈ ၽိုၵ်းၶီႈဝႆႉတႃႇသေႇၼႆၶႃႈၼေႃႈ။ ဢေႃႈၶႃႈ ၶေႃႈထီႉႁႃႈၶႃႈ ၶေႃႈထီႉႁႃႈၼႆႉ ႁႂ်ႈၵိၼ်သင်ၶႃႈၼႆ ႁႂ်ႈၵိၼ် ပရူဝ်ႇပၢႆႇဢူဝ်ႇတိၵ်ႉၶႃႈၼေႃႈ။ ပရူဝ်ႇပၢႆႇဢူဝ်ႇတိၵ်ႉၼႆႉ မၼ်းမီးတီႈဢသင်ၶႃႈလႃႇၼႆ မၼ်းလေႃးၼႂ်းတူဝ်ၼူမ်းပျူဝ်ႇၶႃႈၼေႃႈ။ ႁႂ်ႈၵိၼ်ၼူမ်းပျူဝ်ႇ ႁႂ်ႈၵိၼ်ယူဝ်းၵိူတ်ႉၶဝ်ၸိူဝ်းၼႆႉၶႃႈၼေႃႈ။ ၵိၼ်ဢၼ်ၸိူဝ်းၼႆႉ မၼ်းတေၸွႆႈႁဵတ်းႁႂ်ႈၶီႈလႆႈငၢႆႈၼႆၶႃႈၼေႃႈ။ ထႅင်ႈၵမ်းၶႃႈၼေႃႈ ၶိုၼ်းမႄးဝႃႈထႅင်ႈၵမ်းၶႃႈ။ ပေႃးဢမ်ႇၶီႈ ၼႂ်းၵူင်သႆႈၼၼ်ႉ မၼ်းႁွပ်ႇဢုမ်ႈၶီႈဝႆႉ မဵၼ်တူႇမဵၼ်ၼဝ်ႈ ၸွင်ႇၸႂ်ႈၶႃႈ။ ႁဝ်းဝူၼ်ႉလႆႈဝႃႈ ယၢင်ႇၵိၼ်ဢူဝ်းၵႃႇလႄႈ မၼ်းတၢၼ်ႇတေထုၵ်ႇဢဝ်ဢွၵ်ႇပႅတ်ႈလႄႈ ဢမ်ႇလႆႈဢွၵ်ႇၼႆ မၼ်းယူႇဝႆႉၼႂ်းၵူင်သႆႈၼႆႉ မၼ်းတေပဵၼ်ၸိူင်ႉႁိုဝ်ၼႆ ၸဵၼ်ႇၸႃႇတူၺ်းၶႃႈၼေႃႈ။ ၶေႃႈထီႉၼိုင်ႈ ႁႂ်ႈၵိၼ်ၽၵ်းၼမ်ၼမ် ၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉမၢၵ်ႇတွၵ်ႇၼေႃႈ။ မိူၼ်ၸိူင်ႉ ပိူၼ်ႈႁွင်ႉသင်ၶႃႈ မၢၵ်ႇသၢင်းၽေႃးႁႃႉ ၵူၺ်ႈႁႃႉ မၢၵ်ႇဢႅပ်ႉပိူဝ်ႇႁႃႉၼႆ ၸိူဝ်းၼႆႉၶႃႈ ၵိၼ်ပၼ်ၼမ်ဢိတ်းၶႃႈၼေႃႈ။ ၶေႃႈထီႉသွင် ၵိၼ်ပၼ်ၼမ်ႉၼမ်ၼမ်။ ၶေႃႈထီႉသၢမ် ႁႂ်ႈဢွၵ်ႇႁႅင်းၶႃႈၼေႃႈ။ ၶေႃႈထီႉသီႇၶႃႈ ႁႂ်ႈၶီႈပဵၼ်ဢၶိင်ႇၶၢဝ်းယၢမ်းၶႃႈၼေႃႈ။ ၵၢင်ၼႂ်ၸဝ်ႉ ၶီႈဢွၼ်တၢင်း 7 မူင်းၶႃႈၼေႃႈ။ ၶေႃႈထီႉႁႃႈၶႃႈ ၶေႃႈထီႉႁႃႈၼႆႉ ႁႂ်ႈၵိၼ်ပၼ် မိူၼ်ၸိူင်ႉၼူမ်းပျူဝ်ႇႁႃႉ ယူဝ်းၵိူတ်ႉႁႃႉ ၸိူဝ်းၼႆႉၶႃႈၼေႃႈ။ ၵိၼ်ပၼ်ၸိူဝ်းၼႆႉၼမ်ၼမ်ဢိတ်းၶႃႈၼေႃႈ။ ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ ပေႃးဝႃႈလႆႈမႃးႁၼ်ၼႆၵေႃႈ ႁႂ်ႈဢဝ်ၵႂႃႇၸႂ်ႉၸၢမ်းတူၺ်းၶႃႈၼေႃႈ။ ၵႂၢမ်းႁႃႈၶေႃႈၼႆႉ ဢဝ်မႃးတီႈမေႃယႃၶႃႈၼေႃႈ။ ဢဝ်မႃးတီႈမေႃယႃၶႃႈ။ ၸႂ်ႉၸၢမ်းတူၺ်းၶႃႈၼေႃႈ။ ၼွင်ႉၼွင်ႉႁဝ်းၶဝ် ပီႈပီႈႁဝ်းၶဝ် ပႃႈပႃႈႁဝ်းၶဝ် လုင်းလုင်းႁဝ်းၶဝ် ဢဝ်ၵႂႃႇၸႂ်ႉၸၢမ်းတူၺ်းၶႃႈ။